မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 17 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇ ဢၼ်တၢင်းၽၢႆႇ RCSS ၶဝ်ပိုၼ်ၽၢဝ်ႇဝႃႈ တေၵိုတ်းတိုၵ်းတေႃႇသိုၵ်း SSPP 10 ဝၼ်းၼႆ။ ဢၼ်ၼႆႉပဵၼ်ၶၢဝ်ႇတႄႉႁႃႉ ၶၢဝ်ႇတူႉႁႃႉၼႆ ပႆႇၸႅင်ႈလႅင်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈထတ်းတူၺ်း တၢင်းၽၢႆႇသိုဝ်ႇၶၢဝ်ႇ ပဵၼ်တၢင်းၵၢၼ် RCSS ၶဝ်ၵေႃႈ ဢမ်ႇလႆႈလူင်းဝႆႉ။ ယဝ်ႉၵေႃႈ တၢင်းၽၢႆႇၶၢဝ်ႇပဵၼ်တၢင်းၵၢၼ် SSPP Info ၶွင် SSPP Info ၶဝ် တၢင်းၽၢႆႇတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇလႆႈလူင်းဝႆႉၶႃႈၼေႃႈ။ ၵူၺ်းၵႃႈ တၢင်းၽၢႆႇမၢၼ်ႈၶဝ် လၢႆလၢႆၽၢႆႇၶႃႈၼေႃႈ သိုဝ်ႇၶၢဝ်ႇမၢၼ်ႈၶဝ် လႆႈဢဝ်လူင်းဝႆႉ ပေႃးတဵမ်မၢၵ်ႇမိုဝ်းၵေႃႈ သဵင်ႈယူႇ။ ၵမ်းၼႆႉ မႃးတူၺ်းၽၢႆႇတၢင်း သူၺ်ႇပီႇမေႇၶဝ် ၶၢဝ်ႇ TNLA ၶဝ်ၵေႃႈ ဢဝ်လူင်းဝႆႉၶႃႈၼေႃႈ ဝႃႈတပ်ႉသိုၵ်း RCSS ပိုၼ်ၽၢဝ်ႇ တႃႇတေၵိုတ်းတိုၵ်းတေႃႇသိုၵ်း SSPP 10 ဝၼ်းၼႆ။ ဢၼ်ၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ပေႃးဝႃႈမၼ်းပဵၼ်လွင်ႈၵိုတ်းတိုၵ်းၵၼ်ၼႆတႄႉ ဢမ်ႇဝႃႈဝၼ်းလဵဝ်ၵေႃႈလီ မၼ်းၵေႃႈယင်းပဵၼ်ၽွၼ်းလီၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ 10 ဝၼ်းၼႆႉ ပေႃးဢဝ်ၼႂ်းသၢႆတႃတႆးႁဝ်းၶႃႈတူၺ်းတႄႉ မၼ်းဢမ်ႇထုၵ်ႇလီမီးလွင်ႈဝႃႈ ႁဝ်းၼင်ႇၵၼ် လူဝ်ႇလႆႈၵိုတ်းတိုၵ်းတေႃႇၵၼ်ၶႃႈၼေႃႈ။ ၸိူင်ႉၼၼ်ၵေႃႈ မၼ်းတိုၼ်းလူဝ်ႇၵိုတ်းဢဝ်ၼၼ်ႉၶႃႈၼေႃႈ။ မၼ်းၸမ်ပဵၼ်တွင်ႈမႃးပိုၼ်ၽၢဝ်ႇ ဝႃႈ 9 ဝၼ်းၼႆ 10 ဝၼ်းၼႆၼၼ်ႉၶႃႈၼေႃႈ။ တႄႉတႄႉမၼ်းတႄႉၵေႃႈ မၼ်းၵေႃႈလူဝ်ႇပဵၼ်ၸိူင်ႉၼၼ်။ ၵူၺ်းၵႃႈ ၼႂ်းမိူင်းငဝ်းလၢႆးႁဝ်း ငဝ်းလၢႆးမိူင်းတႆးႁဝ်း မၼ်းဢမ်ႇပေႃးၶႅမ်ႉလႅပ်ႈၼေႃႈ။ တွၼ်ႈတႃႇတပ်ႉသိုၵ်းၸုမ်းယိပ်းၵွင်ႈၵၢင်ႇတႆးႁဝ်းၵေႃႈ ပဵၼ်တီႈသႄႉၼႄးလူင် တွၼ်ႈတႃႇၸၢဝ်းၶိူဝ်းတႆးတင်းသွင်ၽၢႆႇၶႃႈၼေႃႈ။ ယဝ်ႉၵေႃႈ ၸၢဝ်းၶိူဝ်းတႆးသႄႉၼႄးၶိုၼ်းတပ်ႉသိုၵ်းတႆးၵူၺ်း ဢမ်ႇပႆႇၵႃးၼႆ ၸၢဝ်းၶိူဝ်းတၢင်ႇၸၢဝ်းၶိူဝ်းၵေႃႈ ၸီႉၼႃႈတမ်တႃဝႃႈ ၽူႈၼမ်းသိုၵ်းတႆးၼႆႉ ငိူဝ်ႈၼႃႇၼႆ ႁဝ်းၶႃႈၵေႃႈ ငိၼ်းတင်းၼမ်ၶႃႈၼေႃႈ။ ပေႃးဝႃႈပဵၼ်ၶၢဝ်ႇမႃးၼႆ ဢၼ်ပဵၼ်ၶၢဝ်ႇတၢင်ႇၸၢဝ်းၶိူဝ်းၶဝ်ၸိူဝ်းၼၼ်ႉၵေႃႈ တေဢဝ်ၵႂႃႇပိၼ်ႇပဵၼ်ၽႃႇသႃႇမၢၼ်ႈ ၵူႈၽၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်ၽၢႆႇတၢင်းၽၢႆႇလုၵ်ႉၽိုၼ်ႉ PDF ၶဝ်ၼႆႉ ဢမ်ႇဝႃႈတေပဵၼ်တၢင်းၶၢဝ်ႇပဵၼ်တၢင်းၵၢၼ်ၶွင်မိူင်းမၢၼ်ႈၶဝ်ၼႆႉ ၶဝ်ၵေႃႈတိုၼ်းပိုၼ်ၽၢဝ်ႇ ၶဝ်ၵေႃႈတိုၼ်းပိၼ်ႇၽႃႇသႃႇမၼ်းသေလႄႈ ဢဝ်ၵႂႃႇတၢင်ႇဝႆႉပဵၼ်ၶၢဝ်ႇၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းပိၼ်ႇပဵၼ်ၽႃႇသႃႇမၢၼ်ႈယဝ်ႉၼႆ ၵူႈၸၢဝ်းၶိူဝ်းၵေႃႈ တေႁူႉတီႈပွင်ႇၵႂၢမ်းမၢႆ တီႈဢၼ်ၶဝ်ပိုၼ်ၽၢဝ်ႇဢွၵ်ႇၵႂႃႇၸိူဝ်းၼၼ်ႉ။ ၵမ်းၼႆႉ ပေႃးႁဝ်းၵႂႃႇတူၺ်း လဵပ်ႈႁဵၼ်းတူၺ်း ၸိူဝ်းဢၼ်မႃးဢၢၼ်ႇ မႃးပၼ်တၢင်းႁၼ်ထိုင်ၸိူဝ်းၼၼ်ႉၼႆ လႆႈဝႃႈ ၽူႈၼမ်းသိုၵ်းတႆးၼႆႉ ငိူဝ်ႈၼႃႇတင်းသွင်ၵေႃႉၼႆၼႃႇ။ ၵမ်ႈၼမ်ၼႆႉ တေဝႃႈၸိူင်ႉၼၼ်ၶႃႈၼႃႇ။ တႆးၼႆႉ ဢမ်ႇလႆႈလွင်ႈလႆႈတႃ သိုၵ်းတႆးၼႆႉ ပဵၼ်သိုၵ်းၵေႃႇၵၢၼ်ႁၢႆႉ ပဵၼ်သိုၵ်းႁႃၵိၼ်လဵင်ႉတွင်ႉၼႃႇ။ ဢၼ်ၼၼ်ႉတႄႉ ၼမ်တႄႉတႄႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ဢၢၼ်ႇတူၺ်းၼႂ်းတၢင်းႁၼ်ထိုင် ဢၼ်ပိူၼ်ႈတႅမ်ႈတၢင်ႇၶႃႈၼႃႇ။ ဢၼ်ၼၼ်ႉတႄႉ မၼ်းၸိုဝ်ႈႁဝ်းၶႃႈၵေႃႈလၢတ်ႈၶႃႈၼေႃႈ။ ဢေႃႈ ႁဝ်းၶႃႈ မၼ်းၸိုဝ်ႈႁဝ်းၶႃႈၵေႃႈဝႃႈၼင်ႇၵဝ်ႇ ဢၼ်ဝႃႈတႆး ၽူႈၼမ်းတႆးငိူဝ်ႈငႃႈ ဢၼ်ဝႃႈၼၼ်ႉတႄႉၶႃႈၼႃႇ။ ၵမ်ႈၼမ်ၼႆႉ မၼ်းတေပဵၼ်တၢင်ႇၸၢဝ်းၶိူဝ်းၶဝ် တႅမ်ႈတၢင်ႇဝႆႉၼေႃႈ။ ၵူၺ်းၵႃႈ မၼ်းၵေႃႈ ထၢမ်ဝႃႈ လီၽိတ်းၸႂ်ႁႃႉ ဢၼ်တၢင်ႇၸၢဝ်းၶိူဝ်းၶဝ် ဢၼ်ၶိူဝ်းမၢၼ်ႈၶဝ်လႄႈ တၢင်ႇၶိူဝ်းၶဝ်ဝႃႈ သိုၵ်းတႆးငိူဝ်ႈ ဢၼ်ဝႃႈၼၼ်ႉၼႆ မၼ်းၵေႃႈဢမ်ႇလီၽိတ်းၸႂ်ၶႃႈ။ ယွၼ်ႉပိူဝ်ႈသင်လႃႇၼႆ မၼ်းၵေႃႈလႆႈဝႃႈပဵၼ်ယူႇတႄႉၼၼ်ႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ပေႃးတွၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းၼႆႉ လႆႈဝႃႈငိူဝ်ႈၶႃႈၼေႃႈ။ ႁူႉဝႃႈ ပေႃးတွၼ်ႈတႃႇတူဝ်ၽႂ်တူဝ်မၼ်းတႄႉၵေႃႈ လႆႈဝႃႈၶဝ်လႅတ်းယူႇ။ ယွၼ်ႉပိူဝ်ႈဝႃႈ ၶဝ်ၵေႃႈလႆႈပဵၼ်ၸဝ်ႈပဵၼ်ၶုၼ်ၼၼ်ႉၶႃႈၼေႃႈ။ မီးလုၵ်ႈၼွင်ႉတပႄး ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇမၼ်း ယဝ်ႉၵေႃႈ ၶႂ်ႈၵိၼ်သင်ၵေႃႈလႆႈ ၶႂ်ႈယူႇၸိူင်ႉႁိုဝ်ၵေႃႈလႆႈၼေႃႈ ၶႂ်ႈၵႂႃႇတၢင်းလႂ်ၵေႃႈလႆႈ။ ပေႃးဢဝ်ၼႂ်းသုၼ်ႇတူဝ်ၶဝ်တႄႉ လႆႈဝႃႈပဵၼ်ၵူၼ်းလၵ်းလႅမ်သႅမ်ၵႃႈ ၵူၼ်းလႅတ်းသႅဝ်းလူင်တႄႉတႄႉဝႃႈ တွၼ်ႈတႃႇတူဝ်ၶဝ်ၶႃႈၼႃႇ။ ၵူၺ်းၵႃႈ ပေႃးဢဝ်ၼႂ်းသၢႆတႃၸိူဝ်ႉၶိူဝ်းႁဝ်းလႄႈ ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်းတႄႉ လႆႈဝႃႈပဵၼ်ၵူၼ်းငိူဝ်ႈငႃႈလူင်တင်းသွင်ၵေႃႉၶႃႈၼေႃႈ။ ဢၼ်လႆႈတိုၵ်းယိုဝ်းၵၼ်ၼႆႉၶႃႈၼႃႇ။ ၽႅၼ်ၵၢၼ် ၸွမ်းလွၵ်းၽႅၼ်ၵၢၼ်ပိူၼ်ႈႁႄ ၸွမ်းပရိယႄႇပိူၼ်ႈႁႄ ဢၼ်ၼႆႉၵေႃႈပဵၼ်မႃးတပ်ႉသိုၵ်း ဢၼ်ၼႆႉၵေႃႈလႆႈဝႃႈပဵၼ်ဢၼ်လီၸႂ်လဵၵ်ႉယူႇၼေႃႈ။ ႁဝ်းပဵၼ်တႆးၵေႃႉၼိုင်ႈၼႆႉ ပိူၼ်ႈလႃႇၽူႈၼမ်းတႆးႁဝ်းသေ ပိူၼ်ႈလႃႇၽူႈၼမ်းတႆးႁဝ်းၼႆႉ ႁဝ်းၼင်ႇၵၼ်ၶိုၼ်းလႃႇၽူႈၼမ်းႁဝ်းၼႆႉ မၼ်းၵေႃႈလီၸႂ်လဵၵ်ႉဢေႃႈၶႃႈၼႃႇ။ ပိူၼ်ႈတႄႉ ပိူၼ်ႈၶူႈၶိူဝ်း ပိူၼ်ႈယုၵ်ႉယွင်ႈၽူႈၼမ်းပိူၼ်ႈၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ၽူႈၼမ်းပိူၼ်ႈၼၼ်ႉ ပိူၼ်ႈၵေႃႈ မၢင်ၵေႃႉၵေႃႈႁဵတ်းၵၢၼ်ဝၢၼ်ႈမိူင်းတႄႉ မၢင်ၵေႃႉၵေႃႈႁဵတ်းၵိၼ်ၵၢၼ်မိူင်းဢိူဝ်ႈၵေႃႈၶႃႈၼေႃႈ။ မၼ်းၵေႃႈဢမ်ႇပေႃးပိူင်ႈသင်ၵၼ်တင်းၽူႈၼမ်းတႆးႁဝ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းၶႃႈၶႂ်ႈဝႃႈတႄႉၵေႃႈ ဢၼ်ဝႃႈသိုၵ်းတႆးႁဝ်း ၵိုတ်းတိုၵ်းတေႃႇၵၼ် 10 ဝၼ်းၼႆႉ မၼ်းပဵၼ်ဢၼ်လီလႆႈၸႂ်လဵၵ်ႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ တႄႉတႄႉမၼ်းတႄႉ မဵဝ်းသိုၵ်းတႆးၼင်ႇၵၼ်ၼႆႉ ဝၢၼ်ႈမိူင်းႁဝ်းပဵၼ်ၸိူင်ႉႁိုဝ်ၵေႃႈ ပေႃးႁၼ်ယူႇယဝ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းဝႃႈမၼ်းပဵၼ်ၽၢႆႇတၢင်း RCSS ၶဝ်ပိုၼ်ၽၢဝ်ႇၼႆႉ ဢၼ်ၼၼ်ႉတႄႉ ဢၼ်မၼ်းပဵၼ် ဢၼ်တူႉႁၢမ်ႈတႄႉ ႁဝ်းၶႃႈဢမ်ႇႁူႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်တၢင်ႇလူင်းၼႆႉ မၼ်းပဵၼ်သိုဝ်ႇၶၢဝ်ႇပဵၼ်တၢင်းၵၢၼ်လၢႆလၢႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်သိုဝ်ႇၶၢဝ်ႇပဵၼ်တၢင်းၵၢၼ်ၼႂ်းတႆးႁဝ်းၼႆႉ ဢမ်ႇဝႃႈတေပဵၼ်တႆးလွတ်ႈလႅဝ်းၼႆႉ ဢမ်ႇဝႃႈတေပဵၼ်ၽူႈတွႆႇႁွၵ်ႈၼႆႉ ဢမ်ႇဝႃႈတေပဵၼ် ထီႇဝီႇဢွၼ်ႇလၢႆးၼႆႉ ဢမ်ႇဝႃႈတေပဵၼ် SSPP ဢိၼ်ႇၾူဝ်ႇၼႆႉ ၼႂ်းသိုဝ်ႇၶၢဝ်ႇတႆးႁဝ်း ဢၼ်ပဵၼ်တၢင်းၵၢၼ်ၼႆႉ မၼ်းမီးသီႇဢၼ်ၼႆႉ။ ၼႂ်းသီႇဢၼ်ၼႆႉတႄႉၵေႃႈ ဢမ်ႇႁၼ်တၢင်ႇလူင်း။ ၵူၺ်းၵႃႈ ႁဵတ်းသင်လႄႈ ၶၢဝ်ႇၽၢႆႇမၢၼ်ႈၶဝ် ဢၼ်ပဵၼ်တၢင်းၵၢၼ်ၽၢႆႇမၢၼ်ႈၶဝ်တႄႉ ဢမ်ႇဝႃႈတေပဵၼ် မီႇၸီႇမႃႇဝႃႈ ဢေႇရႃႇဝတီႇဝႃႈ BBC ဝႃႈ ႁဵတ်းသင်လႄႈ ၶဝ်လူင်းပေႃးတဵမ်ႁူဝ်သဵင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်း ထႅင်ႈဝႃႈ တၢင်းၼႃႈၼႆႉ မၼ်းပဵၼ်လွင်ႈတႄႉႁႃႉ လွင်ႈတူႉ ဢၼ်သိုၵ်း RCSS ပိုၼ်ၽၢဝ်ႇဝႃႈ တေၵိုတ်းတိုၵ်းတႃႇ 10 ဝၼ်း တွၼ်ႈတႃႇတေဢုပ်ႇဢူဝ်းၵၼ် တင်းတပ်ႉသိုၵ်းတင်းသွင်ၽၢႆႇၼၼ်ႉၶႃႈၼႃႇၼေႃႈ။ ၶဝ်တေတႅမ်ႈဝႆႉဝႃႈ ထိုင်ၽူႈဢွၼ်ႁူဝ် ၽူႈၵွၼ်းတပ်ႉ ၼႂ်းမုၵ်ႉၸုမ်း RCSS ၵူႈတပ်ႉတပ်ႉၼႆၶႃႈၼေႃႈ။ ၶေႃႈၸီႉသင်ႇပႃႈၼိူဝ်မီးမႃး လွင်ႈတၢင်းတေလႆႈၵိုတ်းၽႅၼ်ၸတ်းသိုၵ်း ယိုဝ်းၸုမ်း SSPP SSA ၶၢဝ်းတၢင်း 10 ဝၼ်းတႃႉ လွင်ႈၼင်ႇၶေႃႈ ၸွမ်းၼင်ႇၶေႃႈၸီႉသင်ႇလႄႈ လွင်ႈတၢင်းမီးမႃးၼၼ်ႉ တၵ်းတေလႆႈၵိုတ်းယိုတ်း တေဢဝ်ဝၼ်းထီႉ 16 ၶႃႈၼေႃႈ၊ 16 မိူဝ်ႈဝႃးၶႃႈၼေႃႈ၊ တေႃႇပေႃးထိုင်ဝၼ်းထီႉ 25 ၼႆႉၵေႃႈ ပီ 2025 ၶႃႈၼေႃႈ။ ၶၢဝ်းတၢင်း 10 ဝၼ်း တၵ်းတေလႆႈႁဵတ်းသၢင်ႈၸွမ်းၶေႃႈၸီႉသင်ႇၼႆၶႃႈၼႃႇ။ ၼႆႉၶေႃႈပိုၼ်ၽၢဝ်ႇၶႃႈၼႃႇ။ မီးမႃးတဵမ်ထူၼ်ႈၵၼ်သေတႃႉၼႆႉ ပေႃးႁဝ်းမႃးတူၺ်းလၢႆးတႅမ်ႈလိၵ်ႈမၼ်းတႄႉ မၼ်းလႅပ်ႈပဵၼ်တၢင်းၵၢၼ်ၶႃႈၼေႃႈ။ ၵူၺ်းၵႃႈဝႃႈ မၼ်းသမ်ႉဢွၵ်ႇမႃးၼႂ်းၶၢဝ်ႇပဵၼ်တၢင်းၵၢၼ်ၽၢႆႇပိူၼ်ႈၼေႃႈ၊ ၽၢႆႇတႆးတႄႉ ပႆႇႁၼ်ၶႃႈၼႃႇ။ ဢၼ်ၼႆႉၶႃႈၵေႃႈ ဢမ်ႇႁူႉဝႃႈမၼ်းပဵၼ်ၶၢဝ်ႇတႄႉႁႃႉ ၶၢဝ်ႇတူႉၼၼ်ႉၶႃႈၼႃႇၼေႃႈ။ ၸင်ႇလႄႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၼိုင်ႈ ယွၼ်ႉပိူဝ်ႈ ၸမ်ဝၼ်းလုၵ်ႉၽိုၼ်ႉ ပိူင်ၼိုင်ႈ ယွၼ်ႉႁဝ်းတေမီးပၢင်ႁူပ်ႉထူပ်း ၵိၼ်ၶဝ်ႈႁူမ်ႈမူႇ ၵိၼ်ၶဝ်ႈႁူမ်ႈမူႇ ၵူၼ်းလူင် ၵူႈတီႈတီႈလႄႈ ပိူင်ၼိုင်ႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ယူႇတီႈၽႂ်တီႈမၼ်း တၵ်းတေဢမ်ႇလႆႈ တူင်ႉၼိုင်ၵႂႃႇႁႃယိုဝ်းပိူၼ်ႈ ၵူၺ်းတေလႆႈမီးၽႅၼ်ၵၢၼ်ၸတ်းၵၢၼ် ၵႅတ်ႇၶႄႁႄႉတူဝ်ဝႆႉ ႁႂ်ႈလွပ်ႈၶွပ်ႈတႃႉၼႆ။ ပေႃးလၢႆးလၢတ်ႈ ပေႃးလၢႆးတႅမ်ႈၵႂၢမ်းၼၼ်ႉတႄႉ မၼ်းလႅပ်ႈပဵၼ်တၢင်းၵၢၼ်ၶႃႈၼႃႇ။ တူၺ်းလႄႈ ႁဝ်းၶႃႈတူၺ်းလၢႆးတႅမ်ႈမၼ်းၼႆႉ လၢႆးၶွတ်ႇ ၶေႃႈၵႂၢမ်းၵမ်းလိုၼ်းသုတ်းမၼ်းၼၼ်ႉၶႃႈၼႃႇၼေႃႈ၊ မၼ်းလႅပ်ႈပဵၼ်တၢင်းၵၢၼ်။ သင်ဝႃႈပဵၼ်တၢင်းၵၢၼ်ၼႆၵေႃႈ ဢၼ်ၼၼ်ႉတႄႉ မၼ်းလႆႈဝႃႈ လၢႆးတႅမ်ႈမၼ်းၵေႃႈ တိုၵ်ႉယုပ်ႈယွမ်းတႄႉတႄႉ ဢၼ်ၼၼ်ႉၶႃႈၼႃႇၼေႃႈ။ သွင် ၵၢမ်ႇၵႅမ်ႇမႃႇၸိုင်ႈတႆးၼႆႉ မၼ်းႁၢင်ႈႁၢႆႉလူႉလႅဝ်ယဝ်ႉ။ ပေႃးတႆးဢမ်ႇဢုပ်ႇၵၼ် တိူင်ႇပၢင်ႇၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈၼၼ်ႉ ၵူၼ်းတႆး ၵူၼ်းမိူင်းတႆးႁဝ်း တေလႆႈၶၢမ်ႇတၢမ်ႇၶၢဝ်းယၢဝ်းလႄႈ ၸင်ႇဝႃႈ ဝၼ်းလုၵ်ႉၽိုၼ်ႉ ပီ 68 ၼႆႉ ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် RCSS SSA ႁဝ်းၸင်ႇလႆႈမီး ၽႅၼ်ႁူပ်ႉထူပ်းၵူၼ်းမိူင်းလႄႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်း ၵေႃႈႁႂ်ႈလႆႈဢုပ်ႇၵၼ်ၼၼ်ႉယူႇယဝ်ႉ လွတ်ႈလႅဝ်းၼႆႉ။ ဢၼ်ၼႆႉ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်းၼႃႇ။ ပေႃးတူၺ်းလၢႆးတႅမ်ႈ ပေႃးတူၺ်းလၢႆးတႅမ်ႈၼႆႉ ႁဝ်းၶႃႈတူၺ်းလႆႈ မၼ်းလႅပ်ႈပဵၼ်ၶၢဝ်ႇတူႉဝႆႉၼႃႇ။ ၵူၺ်းၵႃႈ မၼ်းသမ်ႉပိုၼ်ၽႄႈၵႂႃႇလၢႆလၢႆတီႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းထႅင်ႈဝႃႈ ၶဝ်တႄႉ ၶဝ်ဢုပ်ႇၵၼ်ဝႃႈ တေတူၵ်းလူင်းၵိုတ်းတိုၵ်းၵၼ် တႃႇ 10 ဝၼ်းၼႆႉ ဢၼ်ၼၼ်ႉမၼ်းလႅပ်ႈပဵၼ်ၵႂႃႇဢမ်ႇလႆႈၼႃႇ။ ပေႃးႁဝ်းၶႃႈထတ်းတူၺ်းၶႃႈၼႃႇ သင်ဝႃႈမၼ်းပဵၼ်ၵႂႃႇၵေႃႈ ၸိူင်ႉၵေႃႈတိုၼ်းလီၼၼ်ႉၶႃႈၼႃႇၼေႃႈ။ ၵိုတ်းဝၼ်းလဵဝ်ၵေႃႈလီ ႁဝ်းတႆးတေႃႇတႆးၼင်ႇၵၼ်ၼၼ်ႉၶႃႈၼႃႇ မၼ်းၸင်ႇၶဝ်ႈဝၢၼ်ႈၶႃႈၼႃႇ။ ၵူၺ်းၵႃႈဝႃႈ လၢႆးတႅမ်ႈလိၵ်ႈတႄႉ မၼ်းမိူၼ်လုၵ်ႈဢွၼ်ႇဢူမ်မိုဝ်းၵူၺ်းၼႃႇ ဝႃႈသိုဝ်ႈသိုဝ်ႈ မၼ်းၵေႃႈဢၼ်ၼၼ်ႉၼႃႇ။ ၵမ်ႈၼမ်ၼႆႉ တႆးႁဝ်းၵေႃႈတေဝူၼ်ႉဝႃႈ မၼ်းပဵၼ်ၶၢဝ်ႇတူႉ ၼႆႉမၼ်းပဵၼ်လိၵ်ႈပိုၼ်ၽၢဝ်ႇပွမ်ၼႃႇ။ ၵမ်ႈၼမ်တႄႉ တႆးၵေႃႈတိုၼ်းထတ်းႁၼ်ၸိူင်ႉၼၼ်ၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းယႃႇပေၵႂႃႇႁႃယိုဝ်းပိူၼ်ႈၼႆၼႃႇ မၼ်းလၢတ်ႈၵႂၢမ်းၶေႃႈၼႆႉၶႃႈၼႃႇ။ ၵႂၢမ်းမၼ်းဝႃႈ ယႃႇပေၵႂႃႇႁႃယိုဝ်းပိူၼ်ႈၼႆ ပွင်ႇဝႃႈ တီႈပူၼ်ႉမႃးၼႆႉ ဢၢတ်ႇၸႃႇလႆႈၵႂႃႇႁႃယိုဝ်းပိူၼ်ႈ တီႈၼိုင်ႈၶႃႈၼႃႇ။ ဢၼ်ၼႆႉ သင်ဝႃႈဢဝ်ၵႂၢမ်းမၢႆမၼ်းတႄႉ မၼ်းၵေႃႈဢမ်ႇပေႃးၶႂ်ႈၶႅမ်ႉၼႃႇ။ မိူၼ်ၸိူင်ႉဝႃႈ ဢၢတ်ႇၸႃႇလႆႈၼႆႉ မၼ်းၵႂႃႇႁႃယႃႉႁႃၵဝ်း ႁဵတ်းႁႂ်ႈမိူင်းသုၵ်ႉယုင်ႈၶႃႈၼေႃႈ ၼႂ်းၵႂၢမ်းမၢႆၶွင်မၼ်းၼႃႇ။ ဢၼ်ၼႆႉ သင်ဝႃႈပဵၼ်လိၵ်ႈ ဢၢတ်ႇၸႃႇလႆႈ ၶဝ်တႅမ်ႈဢွၵ်ႇမႃးၼႆႉ သင်ဝႃႈ ၵူၼ်းၵေႃႉၼႆႉ မၼ်းလႆႈပဵၼ်လိၵ်ႈမၼ်းၸဝ်ႈတႅမ်ႈဢွၵ်ႇမႃးတႄႉတႄႉၼႆႉ တေလႆႈၵႂႃႇၽိုၵ်းမႂ်ႇၼႃႇ တေလႆႈၵႂႃႇၽိုၵ်းမႂ်ႇၼႃႇ။ သင်ဝႃႈဢမ်ႇၸႂ်ႈၵေႃႈ လႆႈဝႃႈမီးၵူၼ်းဢၼ်ၶႂ်ႈယႃႉ ၶႂ်ႈၵဝ်း ႁဵတ်းႁႂ်ႈၽၢႆႇၼိုင်ႈတူၺ်းလီ ၽၢႆႇၼိုင်ႈၼႆႉထုၵ်ႇသႄႉသွမ်း မၼ်းတေပဵၼ်ၸိူင်ႉၼၼ်ၶႃႈ။ ပေႃးၶႃႈမႃးထတ်းတူၺ်းၶႃႈၼႃႇ တႄႇဝႃႈ လိၵ်ႈဢၼ်ဢွၵ်ႇမႃးၼႆႉ တႄႉတႄႉၼႆႉ ပေႃးဝႃႈမၼ်းပဵၼ် RCSS ဢွၵ်ႇမႃးတႄႉတႄႉၼႆႉ မၼ်းထုၵ်ႇလီလႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ၼေႃႈ။ ၼႂ်းၶၢဝ်ႇတႆးလွတ်ႈလႅဝ်းၼႆႉ မၼ်းမီးပုၼ်ႈၽွၼ်း တွၼ်ႈတႃႇတေတၢင်ႇၵမ်းသိုဝ်ႈၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ သွၵ်ႈႁႃတူၺ်းယဝ်ႉ ၼႂ်းၶၢဝ်ႇတႆးလွတ်ႈလႅဝ်းၶဝ်ၵေႃႈ မၼ်းလႆႈဢဝ်လူင်းဝႆႉၶႃႈၼေႃႈ။ ယဝ်ႉၵေႃႈ တႃႇတၢင်း SSPP ၶဝ်ၵေႃႈ သမ်ႉလႆႈဢဝ်လူင်းဝႆႉ။ ပေႃး RCSS ၶဝ်ပိုၼ်ၽၢဝ်ႇၼႆႉ ၶဝ်လႆႈပိုၼ်ၽၢဝ်ႇပႃးလိၵ်ႈတႆး ယဝ်ႉၵေႃႈ ပႃးလိၵ်ႈမၢၼ်ႈၶႃႈၼႃႇ။ ၼင်ႇႁိုဝ်တၢင်ႇၸၢဝ်းၶိူဝ်းပေႃးတေႁူႉ လိူဝ်သေတႆးယဝ်ႉၼၼ်ႉ ႁႂ်ႈတၢင်ႇၸၢဝ်းၶိူဝ်းႁပ်ႉႁူႉၸွမ်းၼႆ ၶဝ်လႆႈသႂ်ႇပႃးလိၵ်ႈမၢၼ်ႈၸွမ်းၼႃႇ။ ၵူၺ်းၵႃႈ ဢၼ်ၼႆႉမၼ်းမီးပႃးၽၢႆႇမၢၼ်ႈၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ဢၼ်လၢၵ်ႇလၢႆး တီႈႁဝ်းၶႃႈဝႃႈ ၶႃႈတိုၵ်ႉထၢင်ႇထိူမ်ယူႇဝႃႈ မၼ်းပဵၼ်ၶၢဝ်ႇတူႉႁႃႉ ၶၢဝ်ႇတႄႉ ၼၼ်ႉၼႆၵေႃႈ ဢွၼ်ၵၼ်ၸွႆႈၵၼ်ထတ်းတူၺ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးဝႃႈၶၢဝ်ႇ ပေႃးမၼ်းပဵၼ်ၶၢဝ်ႇတႄႉ ႁဵတ်းသင်လႄႈ လၢႆးတႅမ်ႈလိၵ်ႈတဵၵ်း မိူၼ်လၢႆးလုၵ်ႈဢွၼ်ႇၵူၺ်းၼေႃႈ။ ပေႃးပဵၼ်ၶၢဝ်ႇတူႉတႄႉၵေႃႈ လႆႈဝႃႈ ပွင်ႇဝႃႈ ပိူၼ်ႈယႃႉသူၼ်း ႁႂ်ႈၵူၼ်းတင်းၼမ်ႁၼ်ၽိတ်းၼိူဝ် RCSS ၼႃႇ။ ပေႃးမၼ်းပဵၼ်ၶၢဝ်ႇတူႉၵေႃႈၼႃႇ ဢၼ်ၼၼ်ႉမီးသွင်မဵဝ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶၢဝ်ႇဢၼ်ၼၼ်ႉၼႆႉ မၼ်းၸၢင်ႈႁဵတ်းႁႂ်ႈႁၼ်ၽိတ်းၼိူဝ် RCSS။ မၼ်းပွင်ႇဝႃႈ တီႈပၼ်ႁႃၵိူတ်ႇၶိုၼ်ႈမႃးတင်းလၢႆၼၼ်ႉ တီႈပူၼ်ႉမႃးတၢင်းလင်ၼၼ်ႉ မၼ်းပွင်ႇဝႃႈ RCSS ပဵၼ်တူဝ်သၢင်ႈပၼ်ႁႃ ၸွမ်းသွၵ်ႈၸွမ်းယိုဝ်းပိူၼ်ႈဢွၼ်တၢင်း။ မၼ်းပွင်ႇၵႂၢမ်းမၢႆၸိူင်ႉၼၼ်ဝႆႉၶႃႈ ၼႂ်းလိၵ်ႈပိုၼ်ၶၢဝ်ႇ တီႈၶဝ်တႅမ်ႈမႃးၼၼ်ႉၶႃႈၼႃႇ။ ပေႃးၸွႆႈဢဝ်ၶႃႈၼႃႇ ပေႃးႁဝ်းၶိုၼ်းမႃးထတ်းတူၺ်းၶႃႈၼေႃႈ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇ ယႃႇပေႁႂ်ႈႁဝ်းၵႂႃႇႁႃယိုဝ်းပိူၼ်ႈၼၼ်ႉၼႃႇ ၼႂ်းၵႂၢမ်းမၢႆၶွင်ၶဝ်ၼႃႇ ယႃႇပေႁႂ်ႈႁဝ်းၵႂႃႇႁႃယိုဝ်းပိူၼ်ႈ။ ၵူၺ်းၵႃႈဝႃႈ ႁႂ်ႈႁပ်ႉမိုဝ်းတင်ႈတူဝ်ဝႆႉၼေႃႈ ႁႂ်ႈႁပ်ႉဝႆႉ ႁႂ်ႈႁၢင်ႈႁႅၼ်းႁပ်ႉမိုဝ်းဝႆႉ သင်ဝႃႈၵိူတ်ႇပဵၼ်ပၼ်ႁႃမႃးၵေႃႈ ႁႂ်ႈၵႅတ်ႇၶႄတူဝ်လႆႈ ၼႂ်းၵႂၢမ်းမၢႆၶွင်မၼ်းၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်မႃးၵေႃႈလီၼႆ ၶၢဝ်ႇတႄႉ မၼ်းလိုဝ်းလင်ၵႂႃႇယဝ်ႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဝႃႈၶဝ်တေႁူပ်ႉထူပ်းၵၼ် တီႈလႂ်ၵေႃႈ ဢမ်ႇဝၢင်ႈၵေႃႈၼေႃႈ ဝႃႈ မၼ်းတေထိုင်ၶွပ်ႈၶူပ်ႇ ဝၼ်းလုၵ်ႉၽိုၼ်ႉႁဝ်း 68 ပီၼႆၶႃႈၼေႃႈ။ 68 ပီၼႆႉ မၼ်းၵေႃႈဢမ်ႇၸႂ်ႈဝႃႈ ဢေႇဢေႇၶႃႈၼႃႇ၊ မၼ်းလႆႈဝႃႈ ႁိုင်ၼၢၼ်းတႄႉတႄႉၼေႃႈ။ မၼ်းပေႃးၵႂႃႇတႅၵ်ႈၵၼ်တင်းပိူၼ်ႈၼႆ ၵႂႃႇၵၼ်ၽႃႉလႄႈ လိၼ်ၽႃႇတိၼ်လႄႈ လင်မိုဝ်းယဝ်ႉၶႃႈ လွၵ်းလၢႆးလုၵ်ႉၽိုၼ်ႉတႆးႁဝ်းၶႃႈၼႃႇ။ PDF ၶဝ်ၼႆႉ ၵေႃႇတင်ႈမႃးၼႆႉ ၶၢဝ်းတၢင်း 4 ပီၼႆႉ ၶဝ်မေႃႁဵတ်းတရူၼ်းႁင်းၵူၺ်းၶဝ်ယဝ်ႉ၊ ၶဝ်မေႃႁဵတ်းမၢၵ်ႇၵွင်ႈႁင်းၵူၺ်းၶဝ်ယဝ်ႉၼႃႇ။ ယဝ်ႉၵေႃႈ ႁႅင်းသိုၵ်းၶဝ် ၽႅၼ်ႉလႆႈၼႂ်းမိူင်းတႆးၼႆႉ ၶႂ်ႈၸွတ်ႇသဵင်ႈယဝ်ႉၶႃႈၼႃႇ။ ပေႃးမႃးတႅၵ်ႈၵၼ်တင်းတႆး ႁႂ်ႈၵုမ်ႇတိုၵ်းၵုမ်ႇယိုဝ်းၵၼ်တႄႉ လႆႈဝႃႈ ဢၼ်ပိူၼ်ႈဝႃႈ တႆးႁဝ်းငိူဝ်ႈ ဝႃႈၼၼ်လႄႈ ပိူၼ်ႈၵေႃႈဢမ်ႇလႆႈမၢႆထိုင်ၵူၼ်းၶိူဝ်းတႆးၼင်ႇၵဝ်ႇ၊ ပိူၼ်ႈမၢႆထိုင်ၽူႈၼမ်းတႆးၼၼ်ႉၶႃႈၼႃႇ။ ပိူၼ်ႈၵေႃႈဢမ်ႇလႆႈမၢႆထိုင်တႆးတင်းမူတ်းၼင်ႇၵဝ်ႇ၊ ပိူၼ်ႈမၢႆထိုင်ၽူႈၼမ်းတႆးႁဝ်းၶႃႈၼေႃႈ။ ဢၼ်ဝႃႈ ပေႃးပီႈၼွင်ႉၶဝ်ၵႂႃႇဢၢၼ်ႇတူၺ်းၼေႃႈ ၼႂ်းၶွမ်းမႅၼ်ႉပိူၼ်ႈၼၼ်ႉလႄႈ ၽၢႆႇလႂ်တႅမ်ႈဢွၵ်ႇမႃး ၽၢႆႇလႂ်ပိုၼ်ၽၢဝ်ႇဢွၵ်ႇမႃးၵေႃႈယဝ်ႉၼႃႇ၊ ဢမ်ႇဝႃႈတေပဵၼ်တၢင်းၽၢႆႇ SSPP ၶဝ်ၵေႃႈယဝ်ႉ ဢမ်ႇဝႃႈတေပဵၼ်တၢင်းၽၢႆႇ RCSS ၶဝ်ၵေႃႈယဝ်ႉၶႃႈၼႃႇ။ ပေႃးဝႃႈပိူၼ်ႈဢဝ်ၵႂႃႇပိၼ်ႇပဵၼ်ၽၢႆႇမၢၼ်ႈၼၼ်ႉလႄႈ ပိူၼ်ႈလႃႇၼၼ်ႉလႄႈ မၼ်းမီးဢၼ်လီသင်သေမဵဝ်းဢႃႇၼႃႇ။ ၽူႈၼမ်းတႆးႁဝ်းၼႆႉ ၶႃႈဝူၼ်ႉဝႃႈ ပေႃးၼႃႈၶဝ်ဢမ်ႇၼႃၼႃလႃးၼေႃႈ ၼင်ၶဝ်ဢမ်ႇၼႃၼႃလႃး ၵေႃႈတေပွင်ႇၸႂ်ယူႇၶႃႈၼေႃႈ။ ၶဝ်ၸဝ်ႈၵေႃႈတေၸဵဝ်းမေႃၽွမ်ႉၵၼ်ယူႇၼၼ်ႉၶႃႈၼႃႇၼေႃႈ။ ပိူၼ်ႈၸႂ်ယုၵ်ႉယွင်ႈၽၢႆႇလႂ်ၶႃႈ ပေႃးၵႂႃႇတူၺ်းပိူၼ်ႈၶႃႈၼႃႇ။ မီးတႆးႁဝ်းတႄႉ မၼ်းၵေႃႈ ၵူၼ်းႁၵ်ႉၵေႃႈမီး ၵူၼ်းၸင်းၵေႃႈလိူင်ၼၼ်ႉၼေႃႈ။ ႁၵ်ႉၽူႈၼမ်းၵေႃႈ ၽူႈၼမ်းမႂ်းၼႆႉ မၼ်းပဵၼ်သၽႃႇဝၵၢၼ်မိူင်းဢၼ်ၵဝ်ႇၼႃႇ။ ပေႃးမႃးတူၺ်းၼႂ်းတႆးႁဝ်းတႄႉၵေႃႈ ပေႃးၵႂႃႇတူၺ်းတၢင်း SSPP ၵေႃႈ ၶဝ်ၼင်ႇၵၼ်ၵေႃႈ ပၼ်ႁႅင်းၵၼ်၊ ပေႃးမႃးတူၺ်းတၢင်း RCSS ၵေႃႈ ၵူၼ်းမိူင်းပၼ်ႁႅင်း RCSS ၵေႃႈ မီးၼမ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမ်ႇဝႃႈၶိူဝ်းတႆးတေပၼ်ႁႅင်း တပ်ႉသိုၵ်းတႆးတင်းသွင်ၽၢႆႇ ၸိူင်ႉႁိုဝ်ၵေႃႈယဝ်ႉ ပေႃးၵႂႃႇတူၺ်းၽၢႆႇတၢင်းပိူၼ်ႈတၢင်ႇၸၢဝ်းၶိူဝ်းတႄႉ ၽူႈၼမ်းတႆးႁဝ်းတႄႉ ၼႃႈတႄႉ မၼ်းမီးဢၼ်လီ ဢဝ်လီၸႂ်ႉလီတိုဝ်းသေမဵဝ်းၶႃႈၼေႃႈ။ ဢမ်ႇဝႃႈၸိုဝ်ႈသဵင်ၼႆႉ သီႇရိၼႃႈတႃၼႆႉ ယဝ်ႉၵေႃႈ ႁိၵ်ႈႁၢၼ်တပ်ႉသိုၵ်းၼႆႉ ဢၼ်ၸိူဝ်းၼၼ်ႉတႄႉ ပေႃးၵႂႃႇတူၺ်းပိူၼ်ႈတၢင်ႇၸၢဝ်းၶိူဝ်းတႄႉ မၼ်းမီးသင်သေဢိတ်းဢဝ်ၶႃႈၼႃႇ။ ၼႂ်းတႆးႁဝ်းၶႃႈၼႆႉ ပိူၼ်ႈထၢင်ႇလဵၵ်ႉသုတ်းသၼ်ႇၼေႃႈၼႃႇ ၼႂ်းၽူႈၼမ်းတႆးႁဝ်းၼႆႉၶႃႈၼႃႇ။ ပိူၼ်ႈဝႃႈပဵၼ်ၽူႈၼမ်းတႆးပဵၼ်ၸူၼ်ၵူၺ်း ပဵၼ်ၽူႈၼမ်းတႆး ၸဝ်ႈႁေႃၶမ်းယႃႈၽိၼ်ႇ ပဵၼ်ၽူႈၼမ်းတႆး တတ်းမႆႉၶၢႆတွၵ်ႇ ပဵၼ်ၽူႈၼမ်းတႆးႁဵတ်းသုၼ်ႇတူဝ် ၶဝ်ၸိူဝ်းၼႆႉတႄႉ ပိူၼ်ႈတေဢွၼ်ၵၼ်ဝႃႈၼႆလၢႆလၢႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ သြႃႇၸွမ်လႃႇ ပၼ်ႁႅင်းၽၢႆႇလႂ်ဢေႃႈၼႆ ပေႃးဝႃႈမၼ်းပဵၼ်တႆးယူႇတႄႉ ၶႃႈပၼ်ႁႅင်းတင်းသွင်ၽၢႆႇဢႃႈ ပၼ်ႁႅင်းၵူႈၽၢႆႇၽၢႆႇ။ ၵူၺ်းၵႃႈ ဢၼ်ႁဝ်းပၼ်ႁႅင်းတႄႉတႄႉၼၼ်ႉ ပဵၼ်ၵူၼ်းၵေႃႉႁဵတ်းၵၢၼ်ဝၢၼ်ႈမိူင်းၼႂ်းၸိူဝ်ႉၶိူဝ်းၶႃႈၼႃႈ။ ပေႃးဝႃႈ တေႃႇႁႂ်ႈမၼ်းပဵၼ်တႆးၵေႃႈယဝ်ႉ ပဵၼ်ပေႃႈပဵၼ်မႄႈၶႃႈၵေႃႈယဝ်ႉ ပေႃးမၼ်းတုမ်ႉတိူဝ်ႉတေႃႇၸိူဝ်ႉၶိူဝ်းၼႆ ၶႃႈဢမ်ႇပၼ်ႁႅင်းၶႃႈၼႃႈ။ ပေႃးမၼ်းတုမ်ႉတိူဝ်ႉတေႃႇၸိူဝ်ႉၶိူဝ်းလႄႈ ၽႅၼ်ႇလိၼ်ႁဝ်းၼႆ ၶႃႈဢမ်ႇပၼ်ႁႅင်း။ ဢၼ်ၼႆႉ ၵႂၢမ်းတွပ်ႇၶႃႈၼႃႈ တီႈပီႈၼွင်ႉၶဝ်ထၢမ်မႃးၼၼ်ႉၶႃႈၼႃႈ။ ၵမ်းၼႆႉ သင်ၸိူဝ်ႉဝႃႈ ၶဝ်သွင်ၸုမ်းဢုပ်ႇၵၼ် သင်ၸိူဝ်ႉဝႃႈ ၶဝ်သွင်ၸုမ်းဢုပ်ႇၵၼ် မိူၼ်ၸိူင်ႉၼင်ႇ ၼႂ်းလိၵ်ႈပိုၼ်ၽၢဝ်ႇ တူႉႁၼ်တႄႉ ႁႃႉ ဢမ်ႇႁူႉ မိူၼ်ၸိူင်ႉၼႆ ၶႃႈဢမ်ႇယိုၼ်ယၼ်ၶႃႈၼႃႈ။ ၶၢဝ်ႇဢၼ်ၼႆႉ မၼ်းပဵၼ်ဢၼ်တူႉႁၼ်တႄႉ ၶႃႈဢမ်ႇယိုၼ်ယၼ်။ ၵူၺ်းၵႃႈ ၶႃႈလႆႈဢၢၼ်ႇမႃး ၽၢႆႇၶၢဝ်ႇမၢၼ်ႈၶဝ်တႄႉ မၼ်းပဵၼ်ၶၢဝ်ႇပဵၼ်တၢင်းၵၢၼ် တီႈၵႂႃႇလူင်းၼႆၶႃႈၼႃႈ။ ပဵၼ်ၶၢဝ်ႇပဵၼ်တၢင်းၵၢၼ်မၢၼ်ႈၶဝ်လၢႆလၢႆ ဝႃႈတေပဵၼ် ဢေႇရဝတီႇ BBC ၼၼ်ႉၼေႃႈ မီးၸီးမႃႉၶဝ် ၶိတ်ႉတိတ်ႉမီႇတီႇယႃႇၶဝ် ယဝ်ႉၵေႃႈ တင်းသူၺ်ႇပီႇမေႇၶဝ်ၼႆႉ သူၺ်ႇပီႇမေႇတႄႉ ပဵၼ်ၶၢဝ်ႇၸုမ်း TNLA ၶဝ်ၼၼ်ႉၶႃႈၼႃႈၼေႃႈ။ ၶႃႈၵေႃႈဢၢၼ်ႇဢဝ်တီႈၼၼ်ႈမႃးၵေႃႈ ဢၼ်ၼၼ်ႉ ၼႂ်းၽၢႆႇတႆးၶဝ် ၶႃႈၵေႃႈတူၺ်းဢႃႈ မၼ်းပႆႇမီးၽႂ်လူင်းသေၽၢႆႇၶႃႈၼႃႈၼေႃႈ။ မၼ်းမီးသေၽၢႆႇ ၸိူင်ႉႁိုဝ်ၵေႃႈလီၼႆ ၼႂ်းမိူင်းတႆးႁဝ်းၶႃႈၼႆႉ တႃႇၸိူဝ်ႉၶိူဝ်းတႆးတေယူႇလွတ်ႈလႄႈ ၵူၼ်းမိူင်းတႆးတေယူႇလႆႈၼၼ်ႉလႄႈ မၼ်းလမ်ႇလွင်ႈတႄႉတႄႉၶႃႈ တွၼ်ႈတႃႇၽူႈၼမ်းတႆးတေၽွမ်ႉၵၼ်ၼႆၶႃႈၼႃႈ။ ပေႃးဝႃႈဢမ်ႇၽွမ်ႉၵၼ်ၼႆ တိုၵ်းၵၼ်ယိုဝ်းၵၼ်ၵႂႃႇၸိူင်ႉၼႆ တီႈၵေႃႈ ၶိူဝ်းတႆးၼႆႉ မၼ်းတေပဵၼ်ယဵၼ်းပဵၼ်ၶိူဝ်းလဵၵ်ႉၵႂႃႇသေ ၵၢၼ်မိူင်းတႆးမၼ်းၵေႃႈ ဢၼ်ၼႆႉတႄႉ ၽူႈၼမ်းတႆးႁဝ်း ဢမ်ႇႁူႉႁဵတ်းၵႅမ်ႇ ႁူႉႁဵတ်းၵႅမ်ႇ ၼႆၼႆၵေႃႈ မၼ်းပဵၼ်သင်ၼင်ႇၵဝ်ႇ တွၼ်ႈတႃႇတူဝ်ၶဝ်ၸဝ်ႈတႄႉၼေႃႈ။ ၵူၺ်းၵႃႈ တွၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈတႄႉ